မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2026 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် ၸမ် 10 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၵၢင်ၼႂ်ၼႆႉၵေႃႈ မီးၶၢဝ်ႇၶိုတ်းတၼ်းယူႇ မွၵ်ႈသီႇႁႃႈႁူဝ်ၼႆႉၶႃႈၼႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈ။ ဢွၼ်တၢင်းသုတ်းတႄႉၵေႃႈ တေပဵၼ်ၶၢဝ်ႇပၢင်တိုၵ်း ပဵၼ်ၶိုၼ်းႁၢဝ်ႈႁႅင်း ၼႂ်းတိူင်းၸႄႈၵႅင်းတွၼ်ႈၼိူဝ် ဝႃႈၼႆၶႃႈၼႃႈ။ တေပဵၼ်ၸွမ်းၸိူဝ်းဝဵင်းၵၢတ်ႇသႃႇ ဝဵင်းပူႇတလိၼ်ႇ ဝဵင်းမၢၼ်ႈမူၵ်း ဝႅတ်ႉလႅတ်ႉ သႃႇလိၼ်းၵျီး ၶိၼ်ႇဢူး တသႄႇ ၵၢၼ်ႇပလူႇ ၸႄႈၵႅင်း သူၺ်ႇပူဝ်ႇ ၵႃလိုဝ်း ၸိူဝ်းၼႆႉ ဝႃႈၼႆၶႃႈ။ ဝဵင်းၸိူဝ်းၼႆႉၵေႃႈ မၼ်းတေမီးၽၢႆႇၼိူဝ်တိူင်းၸႄႈၵႅင်းလႄႈ တိတ်းၸပ်းၵၼ်ၵႂႃႇ တၢင်းလႅၼ်လိၼ် တၢင်းမိူင်းၶၢင်ၵမ်ႈၽွင်ႈ ဝႃႈၼႆၶႃႈၼႃႈ။ ယၢမ်းတေႃႈလဵဝ် ပၢင်တိုၵ်းတႄႉ ပဵၼ်ယူႇလၢႆဝဵင်းႁေ ဢမ်ႇဢႃးလႃး ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ယင်းတိုၵ်ႉသိုပ်ႇဢဝ် တေလႆႈဝႃႈ တပ်ႉ ၽၢႆႇတပ်ႉလူင်း တပ်ႉၵၢင်ႁၢဝ်ၶႃႈၼႃႈ ပွႆႇႁိူဝ်းမိၼ်တိုၵ်းသိုၵ်း ပွႆႇမၢၵ်ႇသႂ်ႇယူႇ ၵူႈမိူဝ်ႈၵူႈဝၼ်း ဝႃႈၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ပူၼ်ႉမႃး ၶၢဝ်းယၢမ်း ဝၢႆးဝၼ်း 1 မူင်းပၢႆ 20 မိၼိတ်ႉ မိူဝ်ႈဝႃးၼႆႉၼႆၸိုင် ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇ တီႈဝဵင်းသႃႇလိၼ်းၵျီးၼႆၶႃႈၼေႃႈ တီႈဝၢၼ်ႈမတွင်ႇတႃႉ မိူဝ်းပွႆႇမၢၵ်ႇသႂ်ႇ တီႈႁူင်းယႃ ဢၼ်မီးယူႇတီႈဝၢၼ်ႈၼၼ်ႉၼႆလႄႈ ႁဵတ်းႁႂ်ႈမီးၵူၼ်းလူႉတၢႆၵႂႃႇထိုင်သၢမ်ၵေႃႉလႄႈ မီးၵူၼ်းလႆႈႁပ်ႉတၢင်းမၢတ်ႇၸဵပ်းတင်းၼမ် ဝႃႈၼႆၶႃႈ။ တႃႇသၢမ်ၵေႃႉၼႆႉတႄႉၵေႃႈ လူႉတၢႆထင်တီႈၵႂႃႇ ဝႃႈၼႆၶႃႈၼႃႈ။ ဢၼ်ၸိူဝ်းလႆႈမၢတ်ႇၸဵပ်းႁၢဝ်ႈႁႅင်း ယွၼ်ႉပိူဝ်ႈႁႅင်းမၢၵ်ႇတႅၵ်ႇ ဢၼ်ၼႆႉၵေႃႈ မီးတင်းၼမ်။ လိူဝ်ၼၼ်ႉဢမ်ႇၵႃး ၵူၼ်းပဵၼ်ဢၼ်တိုၵ်ႉၶိုၼ်ႈႁူင်းယႃၸိူဝ်းၼၼ်ႉၵေႃႈ လႆႈဢဝ်ၵိုင်ႉၵၢင်ႉၶၢႆႉပၢႆႈတီႈၶိုၵ်ႉၶၵ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ လႆႈဝႃႈပဵၼ်ဢၼ်ၶဝ်မိူဝ်းပွႆႇသႂ်ႇႁူင်းယႃထႅင်ႈၶႃႈၼႃႈ။ ဝၼ်းၼၼ်ႉၵေႃႈ ႁဝ်းၶႃႈတေလႆႈငိၼ်း ၶဝ်မိူဝ်းပွႆႇသႂ်ႇတီႈႁူင်းယႃလူင်ဝဵင်းမျွၵ်ႉဢူးလႄႈ မီးၵူၼ်းလူႉတၢႆထိုင် 20-30 ၵေႃႉ ဝႃႈၼႆတီႈၶႃႈၼေႃႈ။ ၼႆႉၵေႃႈ ၶၢဝ်ႇပၢင်တိုၵ်းႁၢဝ်ႈႁႅင်း ဝူင်ႈဝၢင်ႈၼႆႉၼၼ်ႉၶႃႈၼႃႈ။ လိူဝ်ၼၼ်ႉဢမ်ႇၵႃး ၼႂ်းဝဵင်းၵၢတ်ႇသႃႇၼႆႉၵေႃႈ ၸဵမ်မိူဝ်ႈတႄႇဢဝ် ဝူင်ႈပူၼ်ႉမႃးၼႃႈၶႃႈ တေလႆႈငိၼ်းဝႃႈပဵၼ်ႁၢဝ်ႈႁႅင်းႁႅင်း ၵူၺ်းၵႃႈဝႃႈ ၼႂ်းဝၼ်းထီႉ 3 မႃးၽၢႆႇၼႆႉတႄႉၵေႃႈ သဵင်မၢၵ်ႇသဵင်ၵွင်ႈယဵၼ်လူင်းၵႂႃႇၵမ်ႈၽွင်ႈယဝ်ႉ ဝႃႈၼႆၶႃႈ။ ပေႃးတေမႃးတူၺ်းၼွၵ်ႈဝဵင်းမၼ်းတႄႉၵေႃႈ ႁိမ်းတပ်ႉသိုၵ်းမၢၼ်ႈ ဢၼ်ပဵၼ် ၶမရ 309 ႁိမ်းႁွမ်းၸိူဝ်းၼႆႉတႄႉ ပၢင်တိုၵ်းယင်းသိုပ်ႇပဵၼ်ႁၢဝ်ႈႁႅင်းယူႇ ဝႃႈၼႆၶႃႈၼႃႈ။ ၵူၼ်းမိူင်းၵၢတ်ႇသႃႇတႄႉၵေႃႈ ဢွၼ်ၵၼ်ပၢႆႈဢွၵ်ႇ သမ်ႉပေႃးၶႂ်ႈမူတ်းဝဵင်းဢဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းၼႆႉပဵၼ်ယူႇၵူႈပွၵ်ႉၵူႈယွမ်ႇ ႁူမ်ႈဝႃႈၼင်ႇၼၼ်ၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉသိုပ်ႇၵုမ်းၵမ်ဝႆႉလႆႈယူႇ ဝႃႈၼႆၶႃႈ။ ၼႆႉတႄႉၵေႃႈ ၶၢဝ်ႇမၼ်းဢွၵ်ႇမႃးဝႃႈၼင်ႇၼႆၶႃႈၼႃႈ။ ၼႂ်းပၢင်တိုၵ်းဝဵင်းၵၢတ်ႇသႃႇၼႆႉ ယွၼ်ႉပိူဝ်ႈသင်လႄႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ယင်းတိုၵ်ႉသိုပ်ႇၵုမ်းၵမ်လႆႈဝႆႉလႃႇၼႆ ယွၼ်ႉပိူဝ်ႈဝႃႈ ၶဝ်လႆႈႁၢင်ႈႁႅၼ်းဝႆႉ မၢၵ်ႇမိုဝ်းၸိုၼ်းယၢမ်း ပႃးတင်းၶဝ်ႈၼမ်ႉတၢင်းၵိၼ်ၶဝ်ဝႆႉလူင်ႈၼႃႈ ၶႅမ်ႉၶိုၵ်ႉတွၼ်းၼႃႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တႃႇၽၢႆႇသိုၵ်းလုၵ်ႉၽိုၼ်ႉ ႁူမ်ႈပွင်ၵၼ်တင်းသိုၵ်းၶၢင် KIA ၶဝ် တႃႇတေၶဝ်ႈထူဝ်း ပိုတ်ႇၼႃႈသိုၵ်းတေႃႇၶဝ်ၸိူဝ်းၼႆႉၵေႃႈ မၼ်းတေလႆႈယၢပ်ႇဢိတ်းၼိုင်ႈ ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ် တႃႇတေသိမ်းဢဝ်လႆႈၶိုၼ်းဝဵင်းၵၢတ်ႇသႃႇၼႆႉ တေလႆႈၸႂ်ႉၶၢဝ်းယၢမ်းထႅင်ႈတင်းၼမ်ၼႆ ၽၢႆႇၸုမ်းလုၵ်ႉၽိုၼ်ႉၶဝ် ဢွၵ်ႇမႃးလၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆ။ လိူဝ်ၼၼ်ႉဢမ်ႇဢႃးလႃး ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ယင်းတိုၵ်ႉသိုပ်ႇမီးဢဵၼ်ႁႅင်းတပ်ႉၵၢင်ႁၢဝ်ၼႆၶႃႈၼႃႈ ဢဝ်ၶိူင်ႈမိၼ်တိုၵ်းမႃးပွႆႇမၢၵ်ႇသႂ်ႇတိၵ်းတိၵ်းလႄႈ ယွၼ်ႉၼၼ်လႄႈ ဢမ်ႇပႆႇၸၢင်ႈထူဝ်းသိုၵ်းတေႃႇၼႃႈ ၶိုၼ်ႈၸူး တႃႇတေသိမ်းဢဝ်ဝဵင်းၵၢတ်ႇသႃႇ ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇဢၼ်ပၢင်တိုၵ်းႁၢဝ်ႈႁႅင်း ၼႂ်းတိူင်းၸႄႈၵႅင်းတွၼ်ႈၼိူဝ်ၼႆၶႃႈၼေႃႈ။ လိူဝ်ဢၼ်ၶႃႈလူၵႂႃႇၸိူဝ်းၼႆႉ ပဵၼ်ၼႃႈတီႈဢၼ်ပဵၼ်ပၢင်တိုၵ်းယူႇတေႃႈလဵဝ်ၼၼ်ႉၶႃႈၼႃႈ ပဵၼ်ႁႄလိုဝ်ႈႁႄ သိုပ်ႇပဵၼ်ႁႄၸိူဝ်းၼၼ်ႉၶႃႈၼႃႈ။ မၼ်းတေမိူၼ်ၸိူင်ႉမိူင်းတႆးပွတ်းႁွင်ႇႁဝ်းၶႃႈ မိူဝ်ႈပူၼ်ႉမႃးၼၼ်ႉၶႃႈၼႃႈၼေႃႈ။ ပဵၼ်တပ်ႉပဵၼ်တၢမ်းၵၼ်ႁႄလိုဝ်ႈၵႂႃႇႁႄပဵၼ်ၸိူင်ႉၼၼ်ၶႃႈ။ ၼႆႉၵေႃႈပဵၼ်ပွတ်းတွၼ်ႈပီႈၼွင်ႉတႆးလႅင်ႁဝ်းၶဝ်ယူႇသဝ်းလႄႈ လႆႈဢဝ်မႃးလူဢၢၼ်ႇပၼ်ပီႈၼွင်ႉႁဝ်းၶဝ်ၵႂႃႇတႃႇႁူဝ်ၼႆႉ။ ၶၼ်ၶမ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ ဝၼ်းမိူဝ်ႈၼႆႉ 1 ၵျၢပ်ႈမီးၵႂႃႇ 92 သႅၼ်တဵမ်တဵမ်ၼႆၶႃႈၼႃႈ။ ၶိုၼ်ႈမႃး ၶိုၼ်ႈဢိတ်းၼိုင်ႈၼႆၶႃႈၼေႃႈ။ ၶၼ်ငိုၼ်းၵေႃႈ 1 ဝၢတ်ႇထႆး တေလႆႈယူႇမွၵ်ႈ 120 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 4000 ပျႃး၊ ငိုၼ်းၶႄႇ 1 ယႂၼ် တေလႆႈယူႇမွၵ်ႈ 507 ၶၼ်ၼႆၶႃႈၼေႃႈ။ ၸိူဝ်းၼႆႉၵေႃႈပဵၼ်ၶၢဝ်ႇၶၼ်ငိုၼ်းၼႆၶႃႈၼႃႈ။ ၾိင်ႈၾႃႉရႃႇသီႇတႄႉၵေႃႈ ၽႃႉပၢင်ႇမိူင်းသႂ် ၽႃႉပၢင်ႇမိူင်းၸိုၼ်ႈလီယူႇဝႃႈၼႆၶႃႈ။ ၵူၺ်းၵႃႈဝႃႈ တေမီးဢၼ်ပွတ်းတွၼ်ႈဢၼ်ၵတ်းႁႅင်းၵေႃႈ တေပဵၼ်မိူင်းတႆးပွတ်းႁွင်ႇႁဝ်းၶႃႈ တေၵတ်းႁႅင်းလိူဝ်သေ မိူင်းတႆးပွတ်းၸၢၼ်းလႄႈ မိူင်းတႆးပွတ်းဢွၵ်ႇဝႃႈၼႆၶႃႈ။ ၼႆႉၵေႃႈ လုမ်းလႃးပၢႆးယူႇလီၵၼ်ၽွင်ႈၶႃႈၼေႃႈ။ ၶၢဝ်ႇမီးထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇ People's Spring တႅမ်ႈမႃးဝႆႉဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းပွႆႇမၢၵ်ႇသႂ်ႇတီႈၸႄႈဝဵင်းမၢၼ်ႈပဵင်း ၼႃႈတီႈ KIA ၵုမ်းၵမ်ဝႃႈၼႆၶႃႈ။ ၶဝ်မိူဝ်းပွႆႇမၢၵ်ႇသႂ်ႇတီႈႁူင်းသဝ်း ဢၼ်မီးယူႇၼႂ်းဝဵင်းမၢၼ်ႈပဵင်းၼၼ်ႉဝႃႈၼႆၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈမီးၵူၼ်းဢၼ်မႃးလိုဝ်ႈသဝ်းဝႆႉတီႈႁူင်းလိုဝ်ႈသဝ်းၼၼ်ႉ မီး လူႉတၢႆၵႂႃႇ ဝႃႈၼႆၶႃႈ။ ၵူၺ်းၵႃႈ ႁဝ်းၶႃႈ ဢမ်ႇပႆႇလႆႈႁူႉႁူဝ်ယွႆႈမၼ်းၶႃႈၼႃႇ။ လွင်ႈလူႉသုမ်း မၢတ်ႇၸဵပ်း လူႉတၢႆ မီးၸိူင်ႉႁိုဝ်ၼႆၵေႃႈ ပႆႇၸၢင်ႈၶဝ်ႈမိူဝ်းဢဝ်ၶၢဝ်ႇလႆႈ ဝႃႈၼႆၶႃႈ။ ၶၢဝ်ႇ People Spring တႄႉ တႅမ်ႈဝႆႉၼင်ႇၼၼ်။ ၶဝ်မိူဝ်းပွႆႇမၢၵ်ႇသႂ်ႇၼႆႉ တူၵ်းယၢမ်းဝၼ်းထီႉ 4 ဝၼ်းတေႃႈလဵဝ် သဝ်ၶေႃ မိူဝ်ႈဝႃးၼႆႉၶႃႈၼႃႇ။ ၵၢင်ၼႂ်ၸဝ်ႉၸဝ်ႉ မွၵ်ႈ 1 မူင်းၸိူဝ်းၼႆႉ ဝႃႈၼႆၶႃႈ။ ဢဝ်ႁိူဝ်းဝိၼ် ၸႅတ်ႉၾၢႆႇတႃႇ မိူဝ်းပွႆႇသႂ်ႇ တီႈႁူင်းသဝ်း ဢၼ်မီးၸိုဝ်ႈဝႃႈ သၢၼ်းသပႄႇ တႄးၶူဝ်ၶၢၼ်း ဝႃႈၼႆၶႃႈၼေႃႈ။ မီးၼင်ႇၼႆတီႈၶႃႈ။ ၼႆႉၵေႃႈ ပိုတ်ႇၼႃႈသိုၵ်း ပိုင်ႈဢိင်ဢဵၼ်ႁႅင်းတပ်ႉၵၢင်ႁၢဝ်ၶဝ် ႁိူဝ်းဝိၼ်တိုၵ်းသိုၵ်းသေ ပွႆႇလူင်းၵႂႃႇ ၵူႈတီႈၵူႈလႅၼ်ၼႆၶႃႈၼေႃႈ။ ယၢမ်းတေႃႈလဵဝ် မိူင်းတႆးႁဝ်းၶႃႈတႄႉၵေႃႈ လိူဝ်သေၶၢဝ်ႇယႃႈ ၵိုတ်းလိုဝ်ႈၵႂႃႇယဝ်ႉၼႆၸိုင် ၵေႃႈတေပႆႇလႆႈငိၼ်းၶၢဝ်ႇဢီႈသင် လိူဝ်သေၵဵပ်းသိုၵ်းဢိတ်းဢွတ်း ဢၼ်ပဵၼ်သိုၵ်းၼႆႉ သမ်ႉတေတိူဝ်းၵႂႃႇပဵၼ်ၼႂ်းၼႃႈတီႈ KIA ၵုမ်းၵမ်လႄႈ ဢၼ်ပဵၼ်တၢင်ႇတီႈတၢင်ႇလႅၼ် ၽၢႆႇသိုၵ်း PDF ၶဝ်ၸိူဝ်းၼၼ်ႉၶႃႈၼႃႇ တေပဵၼ်ၼႂ်းၼႃႈတီႈၸိူဝ်းၼၼ်ႉၵမ်ႈၼမ် ဝႃႈၼႆၶႃႈၼေႃႈ။ ၸႄႈဝဵင်းမၢၼ်ႈပဵင်း မိူင်းတႆးပွတ်းႁွင်ႇၼႆႉ ပႃးၼႂ်း တေလႆႈဝႃႈ တေမီးလႅၼ်လိၼ်တိတ်းၸပ်းၵၼ်တင်းမိူင်းမိတ်ႈ လႄႈ တိတ်းၸပ်းၵၼ်တင်းၸႄႈၵႅင်း ဝႃႈၼႆၶႃႈ။ ၽၢႆႇသိုၵ်းၶၢင် KIA ၶဝ် တိုၵ်းသိမ်းၵုမ်းၵမ်လႆႈ ၸဵမ်မိူဝ်ႈ 2024 ပီၸဝ်ႉၸဝ်ႉၼၼ်ႉ ဝႃႈၼႆၶႃႈၼႃႇ။ ၶၢဝ်းတၢင်းမၼ်းၵေႃႈ လႆႈမႃးပီပၢႆယဝ်ႉၼႆၶႃႈၼေႃႈ။ ယၢမ်းတေႃႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈၵေႃႈ ဢဵၼ်ၶႂ်ႈဢဝ်ၶိုၼ်းၼၼ်ႉၶႃႈၼႃႇ။ မၼ်းတေ လႅၼ်လိၼ်မၼ်းၼႆႉ တေတိတ်းၸပ်းၵၼ်တင်းမိူင်းမိတ်ႈ ပေႃးတေၵႂႃႇတၢင်းၽၢႆႇမိူင်းၶၢင် တိူင်းၸႄႈၵႅင်းၼႆႉ တေတိတ်းၸပ်းၵၼ်တင်းဝဵင်းၵၢတ်ႇသႃႇ ဢၼ်ပဵၼ်ပၢင်တိုၵ်းယူႇမိူဝ်ႈလဵဝ်ၼႆႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်တေလမ်းၸွမ်းၽၢႆႇ PDF ၶဝ် ၶဝ်မိူဝ်းသွၼ်ႈႁူမ်ႈတီႈၼၼ်ႈၼႆၵေႃႈ ပဵၼ်လႆႈၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇႁူဝ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉထိုင်ပီႈၼွင်ႉၵူၼ်းမိူင်းႁဝ်းၶဝ် ၼင်ႇႁိုဝ်ပေႃးတေလႆႈလွတ်ႈၽေး ဢဝ်လွင်ႈႁူမ်ႇလူမ်ႈတူဝ်ၸဝ်ႈၵဝ်ႇ ဝႆႉလူင်ႈၼႃႈ ဝႆႉထႃႈဢွၼ်တၢင်းၼၼ်ႉၶႃႈၼႃႇ။ လိူဝ်ၼၼ်ႉတႄႉၵေႃႈ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ တေဢမ်ႇပႆႇမီးသင်။ ၵူၺ်းၵႃႈ ၶႃႈၶႂ်ႈယွၼ်းလူပၼ်ႁူဝ်ၼႆႉ မီးၶၢဝ်ႇ DVB ဢွၵ်ႇမႃးဝႃႈ ယွၼ်ႉပိူဝ်ႈဝႃႈ ပၢင်လိူၵ်ႈတင်ႈဢၼ်ပဵၼ်မႃးၼႆႉ ဢမ်ႇၸႅင်ႈလႅင်းလီ ဢမ်ႇထၢင်ႇၸႅင်ႈၼႄ ဢမ်ႇထၢင်ႇၸႅင်ႈတေႃႇပေႃႈမႄႈၵူၼ်းမိူင်းလႄႈသင် ၼိူဝ်ပႃႇတီႇၵၢၼ်မိူင်းဢၼ်ၶဝ်ႈလိူၵ်ႈတင်ႈၼႆႉလႄႈသင် ယၢမ်းတေႃႈလဵဝ် တေမီးၸုမ်းပႃႇတီႇၵၢၼ်မိူင်းၵမ်ႈၽွင်ႈ ဢၼ်ၶႂ်ႈယႃႉလႅဝ် ပႅတ်ႈၸုမ်းပႃႇတီႇတူဝ်ၵဝ်ႇ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 28 လိူၼ် 12 ပီ 2025 ဢၼ်ၸတ်းႁဵတ်းၵႂႃႇ ၼႂ်းတွၼ်ႈၼိုင်ႈၼႆႉ ဢမ်ႇထႅင်ႈ တေလႆႈဝႃႈ ဢမ်ႇၸွမ်းတြႃး ဢမ်ႇၽဵၼ်ႈ ဢမ်ႇမီးပၵ်းပိူင် ဢမ်ႇထၢင်ႇၸႅင်ႈ ဢိင်လူၺ်ႈၶေႃႈၸိူဝ်းၼႆႉၵေႃႈ ၶဝ်ၸိူဝ်းၼႆႉ ၶႂ်ႈယွၼ်း ပူတ်းထွႆ ပူတ်းသိမ်းပႅတ်ႈပႃႇတီႇၶဝ် ဝႃႈၼႆၶႃႈ။ ဢမ်ႇႁူႉဝႃႈ ၶႅပ်းၵၢင်ၸႂ် ဢၼ်တွတ်ႈထႃႈ ဢၼ်ႁွင်ႉဝႃႈ ၸူႇတိၼ်ႇမႄး ၸိူဝ်းၼႆႉ လုၵ်ႉတၢင်းလႂ်တီႈလီမႃး ယွၼ်းဢဝ်လွင်ႈၼႆႉ ႁႂ်ႈလႆႈႁူႉၸႅင်ႈ ႁႂ်ႈလႆႈႁူႉတီႈမႃး တီႈၵႂႃႇတီႈမႃးမၼ်း ငဝ်ႈႁၢၵ်ႈမၼ်းၼႆ တၢင်ႇထိုင်ၸုမ်းၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈသေတႃႉၵေႃႈ ၸုမ်းၽၢႆႇၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈၶဝ် ဢမ်ႇမီးၽႂ်လႂ်ဢဝ်ပုၼ်ႈၽွၼ်းမႃး သပ်းလႅင်းပၼ် ဝႃႈၼႆၶႃႈ။ ၼႆႉၵေႃႈ ယူႇတီႈပႃႇတီႇၵၢၼ်မိူင်း ၼႆႉၵေႃႈ မႃးလၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈၼင်ႇၼႆၶႃႈ။ မိူဝ်ႈပူၼ်ႉမႃး ပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉ ၶဝ်ပိုၼ်ၽၢဝ်ႇၼၼ်ႉၶႃႈၼႃႇ ၽၢႆႇၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈၶဝ် ပိုၼ်ၽၢဝ်ႇပၼ် ၸိုဝ်ႈသဵင်ၼေႃႇတႅၼ်းၽွင်း ဢၼ်ပႄႉၼႂ်းၵၢၼ်လိူၵ်ႈတင်ႈ ဝႃႈၼႆၶႃႈ။ ၼင်ႇႁိုဝ် ပွတ်းတွၼ်ႈသွင်လႄႈသၢမ်ၼႆႉ ဢၼ်တေၸတ်းႁဵတ်းထႅင်ႈ ပၢင်လိူၵ်ႈတင်ႈၼႆႉ တေမီးလွင်ႈၸႅင်ႈလႅင်း ထၢင်ႇၸႅင်ႈလီ ၸွမ်းပိူင်ၸွမ်းတြႃး ၸိူဝ်းၼၼ်ႉ ႁႂ်ႈမၼ်းပေႃးၽဵၼ်ႈၼၼ်ႉၵေႃႈ ႁဝ်းၶႃႈတုၵ်းယွၼ်းဝႆႉ တၢင်ႇလိၵ်ႈဝႆႉ။ သင်ၸိူဝ်ႉဝႃႈ မၼ်းဢမ်ႇပဵၼ်မႃး တိုၵ်ႉတေမီးလွင်ႈသုၵ်ႉသၵ်ႉ မီးလွင်ႈၶႅပ်းၵၢင်ၸႂ် တွတ်ႈထႃႈၸိူဝ်းၼႆႉမႃး ဢမ်ႇႁူႉတီႈမၼ်းၼႆၸိုင် ႁဝ်းၶႃႈၽွမ်ႉတႃႇတေယႃႉလူႉလႅဝ်ပႅတ်ႈပႃႇတီႇႁဝ်းၼႆ ပႃႇတီႇၵၢၼ်မိူင်းၵမ်ႈၽွင်ႈ မႃးလၢတ်ႈၼႄၼင်ႇၼႆၶႃႈ။ လိူဝ်ၼၼ်ႉဢမ်ႇဢႃးလႃး ဢၼ်ပဵၼ်ၸုမ်းပႃႇတီႇသၢင်ႇသီႈၶဝ် ၵမ်ႈၼမ်ၸိူဝ်းၼႆႉၵေႃႈ ပၢင်လိူၵ်ႈတင်ႈတမ်ႉပႆႇယဝ်ႉ တိုၵ်ႉယဝ်ႉၵႂႃႇပွတ်းတွၼ်ႈၼိုင်ႈၵူၺ်း ၶဝ်ပေႃးထၢင်ႇႁၢင်ႈတူဝ်ၶဝ် ပေႃးပဵၼ်လူင်ပွင်ၸိုင်ႈလူဝ်ႇလူဝ်ႇ မိူၼ်ၸိူင်ႉၼင်ႇ ပဵၼ်ၸွမ်ၸိုင်ႈလူဝ်ႇလူဝ်ႇ ၵမ်ႈၽွင်ႈၵေႃႈ ပေႃးႁဵတ်းသၢင်ႈၼႄလွင်ႈတၢင်း တေလႆႈဝႃႈ လွင်ႈႁဵတ်းသၢင်ႈၶဝ် ပေႃးဢွၵ်ႇမႃးၸိူင်ႉၼၼ်ၼေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပိူင်ၼိုင်ႈ ထၢင်ႇတႄႉၵေႃႈ ႁဝ်းၶႃႈ တေလႆႈႁၼ်ထႅင်ႈ ပႃႇတီႇၵၢၼ်မိူင်း ဢၼ်ယႃႉလူႉလႅဝ်ပႅတ်ႈ ယွၼ်ႉပိူဝ်ႈဝႃႈ ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းပီၼႆႉၼႆႉ မၼ်းဢမ်ႇၸွမ်းတြႃး မၼ်းဢမ်ႇၽဵင်ႇပဵင်း ဝႃႈၼႆၶႃႈၼေႃႈ။ ၵုမ်ႇဢုပ်ႇလွင်ႈၼႆႉႁေ ၶၢဝ်းယၢမ်းၶႃႈၵေႃႈ တေတဵမ်ပႅတ်ႈထႅင်ႈယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။